မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ သိုၵ်းမၢၼ်ႈဝႃႈ လိူၵ်ႈတင်ႈတႃႇၸိုင်ႈမိူင်းလီ ၵူၼ်းမိူင်းသမ်ႉလႆႈတုၵ်ႉၶီဝႆႉထႃႈ ၼႆၼၼ်ႉၶႃႈဢေႃႈ။ သိုၵ်းမၢၼ်ႈၸတ်းပၢင်လိူၵ်ႈတင်ႈႁွပ်ႈၼိုင်ႈ ယဝ်ႉတူဝ်ႈၵႂႃႇ မိူဝ်ႈႁၢင်ပီ 2025 ၼႆႉသေ ၶိုၼ်းတေၸတ်းထႅင်ႈႁွပ်ႈသွင်။ ၵူၼ်းၸိူဝ်းထတ်းသၢင်ႁၼ်ဝႃႈ ပၢင်လိူၵ်ႈတင်ႈၼႆႉ ပဵၼ်ၽႅၼ်ၵၢၼ်သိုၵ်းမၢၼ်ႈ တႃႇယူႇလွတ်ႈမီးဢႃႇၼႃႇၵႂႃႇထႅင်ႈၵူၺ်းၼႆၵေႃႈမီး။ ၸိူဝ်းလၢတ်ႈဝႃႈ လႆႈၶိုပ်ႈဢဝ်ၶိုပ်ႈ လႆႈသွၵ်ႇဢဝ်သွၵ်ႇၼႆသေ ၶဝ်ႈၵႃႈၸွမ်းလွၵ်းၸိူင်းသိုၵ်းမၢၼ်ႈၵေႃႈမီးမိူၼ်ၵၼ်။ ၽွၼ်းပၢင် ပၢင်လိူၵ်ႈတင်ႈ တေတုမ်ႉယွၼ်ႈၸိုင်ႈမိူင်းၸိူင်ႉႁိုဝ် ပႆႇႁူႉတင်းပိုၵ်းသေတႃႉ ၸိူဝ်းပဵၼ်ၵူၼ်းမိူင်းတႄႉ လႆႈသုၵ်ႉၸွမ်း လႆႈၵႂၢင်ၸႂ်ၸွမ်းဢမ်ႇႁၢင်ႉ။ ၸိူဝ်းၺႃးတူတ်ႈတၢမ်ႇ ယွၼ်ႉဢမ်ႇႁၼ်လီၼိူဝ်ပၢင်လိူၵ်ႈတင်ႈၵေႃႈၼမ်။ သိုၵ်းမၢၼ်ႈလၢတ်ႈတႄႉ ဢဝ်သဵင်ၵၢင်ၸႂ်ၵူၼ်းမိူင်းဝႃႈ ၵူၺ်းသမ်ႉ ပၢၵ်ႈပႅတ်ႈၵၢင်ၸႂ်ၵူၼ်းမိူင်းသေ သိုပ်ႇႁဵတ်းၼင်ႇၵႃႈၶဝ်ၶႂ်ႈၸတ်းပွင်ၼၼ်ႉၵူၺ်း။ တေသိုပ်ႇမီးႁိုဝ်ပဵၼ်ႁိုဝ်ၼႆၼၼ်ႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပေႃးမႃးတူၺ်းသဵၼ်ႈဢၼ်သိုၵ်းမၢၼ်ႈပိုၼ်ၽၢဝ်ႇဝႆႉတႄႉ ပၢင်လိူၵ်ႈတင်ႈႁွပ်ႈၼိုင်ႈၼႆႉ ပႃႇတီႇသၢင်ႇသီႈ လႆႈတီႈယူႇပဵၼ်ထီႉၼိုင်ႈဝႆႉ။ ၼႂ်းႁွပ်ႈၼိုင်ႈၼႆႉ ပႃႇတီႇသၢင်ႇသီႈ ပေႉလႆႈဝႆႉ တီႈသၽႃးတႅၼ်းၽွင်းၵူၼ်းမိူင်း 97 တီႈ၊ သၽႃးၸိူဝ်ႉၸၢတ်ႈ 11 တီႈ၊ သၽႃးၸႄႈမိူင်းလႄႈၸႄႈတိူင်း 28 တီႈၼႆယူႇ။ ဢၼ်ပေႉလႆႈတီႈယူႇဝႆႉထူၼ်ႈသွင်တႄႉ ပဵၼ်ပႃႇတီႇတသၺႃႉ တိုင်းရင်းသားစည်းလုံးညီညွတ်ရေးပါတီ။ ၼႂ်းမိူင်းတႆးၵေႃႈ တေႃႈၼၼ်ႉ ပႃႇတီႇသၢင်ႇသီႈ ၵိၼ်ၶၢတ်ႇပေႉဝႆႉတင်းပိုၵ်း။ ဢၼ်ဢဝ်ၸိုဝ်ႈၸၢဝ်းၶိူဝ်းသေ လိူၵ်ႈတင်ႈၸိူဝ်းၼၼ်ႉၵေႃႈ လႆႈတီႈယူႇဢိတ်းဢွတ်းၵူၺ်း၊ ပႆႇတႅပ်းတတ်းလႆႈဝႃႈ ၸွင်ႇတေထိုင်ၼႂ်းသၽႃးႁႃႉဢမ်ႇထိုင်။ ၵူၼ်းမိူင်းပတ်းပိုၼ်ႉၸိုင်ႈမိူင်း ဢၼ်ၵႂႃႇၶဝ်ႈႁူမ်ႈတွတ်ႈသဵင်ပၼ်ၼႆႉ မီး 52.13% ၼႆ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈၼႆသေတႃႉ မၢင်ဢွင်ႈတီႈ သင်ဝႃႈၵူၼ်းၵေႃႉလႂ်ဢမ်ႇၵႂႃႇတွတ်ႈၵေႃႈ သိုၵ်းမၢၼ်ႈၶိုင်လၢႆးတွတ်ႈတႅၼ်းပၼ်ၵေႃႈယင်းမီးၼႆ ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈလၢတ်ႈ။ ပၢင်လိူၵ်ႈတင်ႈၼႆႉ သိုၵ်းမၢၼ်ႈတဵၵ်းႁႂ်ႈၵူၼ်းမိူင်းၵႂႃႇတွတ်ႈလူၺ်ႈဢမ်ႇတဵမ်ၸႂ်သေ ၶႂ်ႈၸတ်းၸိူင်ႉႁိုဝ်ၵေႃႈၸတ်း၊ လိူဝ်ၼၼ်ႉသမ်ႉပၢႆၶဵင်ႈၶႅင်ပၵ်းပိူင်လိူၵ်ႈတင်ႈ တႃႇၵမ်ၵိၼ်းၵူၼ်းမိူင်းထႅင်ႈ။ ၶၢဝ်းသိုၵ်းမၢၼ်ႈၶိုင်ပွင်တႃႇပၢင်လိူၵ်ႈတင်ႈယူႇၶိူဝ်းယႂ်းၼႆႉ ၵူၼ်းမိူင်းၵမ်ႈၼမ်ၵေႃႈဢမ်ႇႁၼ်လီၸွမ်း ယွၼ်ႉဝႃႈဝၢၼ်ႈဢိူင်ႇဝဵင်း ဢၼ်ၺႃးမၢၵ်ႇလူင်ပွႆႇသႂ်ႇသေ ပႆႇလႆႈၵုမ်း ပႆႇလႆႈပူၵ်းပွင် ၵိုတ်းထႅင်ႈတင်းၼမ်။ ယွၼ်ႉဝႃႈဝၢၼ်ႈဢိူင်ႇဝဵင်း ဢၼ်ၺႃးမၢၵ်ႇလူင်ပွႆႇသႂ်ႇသေ ပႆႇလႆႈၵုမ်း ပႆႇလႆႈပူၵ်းပွင် ၵိုတ်းထႅင်ႈတင်းၼမ်။ ၸႂ်ၵူဝ်ႁႄၵူၼ်းမိူင်းယင်းပႆႇႁၢႆ သမ်ႉမႃးၸတ်းပၢင်လိူၵ်ႈတင်ႈလႄႈ ၽႂ်ၵေႃႈႁၼ်ဝႃႈ မၼ်းဢမ်ႇၸႂ်ႈပၢင်လိူၵ်ႈတင်ႈဢၼ်မူတ်းသႂ်။ ဢိင်ၼိူဝ်လွင်ႈၼႆႉသေ ၸိူဝ်းတႅမ်ႈတၢင်ႇထတ်းသၢင် သၢၼ်ၶတ်းလွင်ႈပၢင်လိူၵ်ႈတင်ႈ ၼိူဝ်ၼႅင်ႈသိုဝ်ႇၸိူဝ်းၼႆႉၵေႃႈၼမ်။ သိုၵ်းမၢၼ်ႈသမ်ႉဢဝ်ပိူင်မၢႆမီႈပၢင်လိူၵ်ႈတင်ႈၸိုင်ႈမိူင်း ႁဵတ်းၼႃႈတိူဝ်းသေ မၢပ်ႇၼႄၵူၼ်းမိူင်းဝႃႈ ၵူၼ်းၵေႃႇၵၢၼ်ႁၢႆႉ ၵူၼ်းယႃႉၵဝ်းပၢင်လိူၵ်ႈတင်ႈၼႆသေ သွၵ်ႈႁႃတီႉၺွပ်းၵုမ်းၶင်။ ၵူၼ်းမိူင်းၺႃးတီႉၺွပ်းတင်းမူတ်း မီးၵႂႃႇ 335 ၵေႃႉယဝ်ႉၼႆ ၵေႃႇမတီႇငဝ်ႈငုၼ်းၾၢႆႇၵုမ်းၵမ်လွင်ႈႁူမ်ႇလူမ်ႈ ၼႂ်းၶၢဝ်းယၢမ်းၸတ်းႁဵတ်းပၢင်လိူၵ်ႈတင်ႈၼၼ်ႉ ၵဵပ်းၶေႃႈမုၼ်းပိုၼ်ၽၢဝ်ႇဝႆႉၼင်ႇၼႆ။ တေႃႇထိုင်ဝၼ်းထီႉ 5 လိူၼ်ထူၼ်ႈ 1 ပီ 2026 ၼႆႉ ၼႂ်းတိူင်းလႄႈၸႄႈမိူင်းၵူႈတီႈတီႈ ၵူၼ်းၸိူဝ်းၺႃးတီႉၺွပ်းဢဝ်လိူင်ႈဝႆႉ မီး 335 ၵေႃႉ၊ ၼႂ်းၼၼ်ႉပဵၼ်ၸၢႆး 275 ၵေႃႉလႄႈ ယိင်း 60 ၵေႃႉၼႆ သိုၵ်းမၢၼ်ႈပိုၼ်ၽၢဝ်ႇၼႂ်းပၢင်ၵုမ် ၵမ်းထူၼ်ႈ 6 တီႈၼေႇပျီႇတေႃႇ ဢၼ်ၸတ်းႁဵတ်းၵႂႃႇၼႂ်းဝၼ်းထီႉ 6 လိူၼ်ထူၼ်ႈ 1 ပီ 2026 တႃႇႁူမ်ႇလူမ်ႈပၢင်လိူၵ်ႈတင်ႈၼၼ်ႉၵႂႃႇၼင်ႇၼႆ။ မိူဝ်ႈဢွၼ်တၢင်းတႄႉ သိုၵ်းမၢၼ်ႈပၵ်းတႃတူၺ်းၼိူဝ်ၵူၼ်းဢၼ်ထတ်းသၢင်လွင်ႈပၢင်လိူၵ်ႈတင်ႈၼၼ်ႉၵူၺ်း။ ဝၢႆးၼႆႉ ၶဝ်လႆႈပၵ်းတႃတူၺ်းပႃး ၵူၼ်းၸိူဝ်းယႃႉပၢႆႉသူၼ်းတုမ်ပႃႇတီႇ ၼႂ်းပိုၼ်ႉတီႈလႂ်ပိုၼ်ႉတီႈၼၼ်ႉပႃးၼႆ ၵူၼ်းၸိူဝ်းၸမ်ၶွမ်ႇမသျိၼ်ႇပၢင်လိူၵ်ႈတင်ႈသိုၵ်းမၢၼ်ႈ လၢတ်ႈတီႈသိုဝ်ႇၶၢဝ်ႇဝႆႉၼင်ႇၼႆ။ ၼႂ်းဢၼ်သိုၵ်းမၢၼ်ႈတီႉၺွပ်းဝႆႉၼၼ်ႉ ပႃးသႅၼ်းၵူၼ်းၼုမ်ႇလႄႈ မွၵ်ႈ 15 ၵေႃႉ ပၼ်တၢမ်ႇၶွၵ်ႈ 9 ပီ ထိုင် 49 ပီ လူးၵွၼ်ႇဝႃႈၼႆ။ ပွတ်းတၢင်းထုင်ႉႁၢႆးယႃႈ ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်းၼႆႉၵေႃႈ သိုၵ်းမၢၼ်ႈထႅင်ႈႁႅင်းပၵ်းတႃပႂ်ႉတူၺ်း ၵူၼ်းမိူင်းၸိူဝ်းသၢၼ်ၶတ်းပၢင်လိူၵ်ႈတင်ႈ ၵေႃႈဝႃႈၵမ်းၵမ်းမီးၵူၼ်းယႃႉပၢႆႉ ယႃႉမိၵ်ႈမၢႆလူဝ်ႇၵူဝ်ႇပႃႇတီႇ ဢၼ်ပူၵ်းတင်ႈသူၼ်းတုမ်ဝႆႉၸိူဝ်းၼၼ်ႉၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ယႃႇဝႃႈၵူၼ်းဝၢၼ်ႈၵူၼ်းမိူင်းၵူၺ်း ဢမ်ႇႁၼ်လီၸွမ်း တေႃႈၼင်ႇပႃႇတီႇဢၼ်ၶဝ်ႈပၢင်လိူၵ်ႈတင်ႈၸွမ်း ဢၼ်ၵမ်ႈၼမ်ႁၼ်ထိုင်ဝႃႈ ၶဝ်ၶီႇႁိူဝ်းလမ်းလဵဝ်ၵၼ်ၼၼ်ႉ ယင်းမီးပၼ်ႁႃၵၼ်။ မိူဝ်ႈတႄႇမၼ်း သိုၵ်းမၢၼ်ႈဝႃႈ သဵၼ်ႈမၢႆတႅၼ်းၽွင်း ဢၼ်ဢွင်ႇပေႉပၢင်လိူၵ်ႈတင်ႈႁွပ်ႈၼိုင်ႈၼႆႉ တေပႆႇပိုၼ်ၽၢဝ်ႇဢွၵ်ႇၼႆသေတႃႉ မီးပႃႇတီႇၸိူဝ်းဢၼ်ၶဝ်ႈလိူၵ်ႈတင်ႈ ဢွၵ်ႇသဵင်လၢတ်ႈၸႃ လွင်ႈငမ်းငဝ်းၼိူဝ်ပၢင်လိူၵ်ႈတင်ႈမႃးၼမ်လႄႈ ၸင်ႇပိုၼ်ၽၢဝ်ႇဢွၵ်ႇမႃးၶိူဝ်းယႂ်း။ ပေႃးၼပ်ႉၶဵတ်ႇပၢင်လိူၵ်ႈတင်ႈႁွပ်ႈၼိုင်ႈၼႆႉသေ ၼပ်ႉသွၼ်ႇ တႅၼ်းၽွင်းသၽႃးၸိူဝ်ႉၸၢတ်ႈၼႆႉ တေလႆႈမီး 11 ၵေႃႉၵူၺ်းသေတႃႉ ၵမ်းလိုၼ်းပိုၼ်ၽၢဝ်ႇဢွၵ်ႇမႃးပဵၼ် 32 ၵေႃႉ ၵေႃႈဝႃႈပၢင်လိူၵ်ႈတင်ႈၼႂ်းၸႄႈမိူင်းၶျၢင်းလႄႈ မိူင်းရၶႅင်ႇ ၸတ်းႁဵတ်းယဝ်ႉတူဝ်ႈယဝ်ႉဝႃႈၼႆ။ ဢူးထိၼ်ႇၵျေႃႇဢေး ၽူႈလူင်ႉလႅၼ်ႇသၽႃးလႄႈပၢင်လိူၵ်ႈတင်ႈ လၢတ်ႈတီႈ BBC ဝႆႉဝႃႈ မိူင်းၶျၢင်းၼႆႉ ၶဵတ်ႇပၢင်လိူၵ်ႈတင်ႈ မၵ်းမၼ်ႈမီးဝႆႉတီႈလဵဝ်ၵူၺ်း သမ်ႉတေလႆႈလိူၵ်ႈဢဝ်တႅၼ်းၽွင်းႁူၵ်းၵေႃႉ။ ၼႂ်းမိူင်းရၶႅင်ႇသမ်ႉ ၶဵတ်ႇပၢင်လိူၵ်ႈတင်ႈမီးသွင်တီႈ တီႈလႂ်လႆႈလိူၵ်ႈဢဝ်တႅၼ်းၽွင်းသၢမ်ၵေႃႉ။ ဝဵင်းဢၼ်သိုၵ်းမၢၼ်ႈၶဝ်ၸတ်းပၢင်လိူၵ်ႈတင်ႈလႆႈ ၼႂ်းသွင်ၸႄႈမိူင်းၼႆႉ ၼႂ်းႁွပ်ႈၼိုင်ႈၵူၺ်း ယဝ်ႉတူဝ်ႈၵႂႃႇယဝ်ႉလႄႈ ၸင်ႇဝႃႈတူၵ်းလူင်းပဵၼ်ၽွၼ်းပၢင်ႈပၢင်လိူၵ်ႈတင်ႈၵမ်းၼႆႉၵႂႃႇယဝ်ႉ။ ပေႃးပၢင်လိူၵ်ႈတင်ႈယဝ်ႉၵႂႃႇတင်းသၢမ်ၵမ်းယဝ်ႉတႄႉ သၽႃးၸိူဝ်ႉၸၢတ်ႈၼႆႉ တေလႆႈမီး 157 တီႈ၊ သၽႃးၵူၼ်းမိူင်း 265 တီႈ။ သင်ဝႃႈၶဝ်ဢဝ်ႁႅင်းသိုၵ်းၶဝ်ထႅမ်ဝႆႉၼႂ်းသၽႃးမိူၼ်ၵဝ်ႇၵေႃႈ ၼႂ်းသၽႃးၼႆႉ တီႈၼင်ႈတေတဵမ်ႁူဝ်ပၢၵ်ႇ 88%။ ဢွင်ႈတီႈၵမ်ႈၼမ်ဢမ်ႇၸၢင်ႈၸတ်းပၢင်လိူၵ်ႈတင်ႈသေတႃႉ သင်ၶဝ်ၽိူမ်ႉထႅမ် တႅၼ်းၽွင်းမၼ်းသႂ်ႇၼႂ်းသၽႃးၼႆၵေႃႈ တေပၼ်ႇၵၢၼ်ၵႂႃႇလႆႈ။ ၵူၺ်းၵႃႈ တေဢမ်ႇၸၢင်ႈမၵ်းမၼ်ႈဝႃႈ မၼ်းတႅၼ်းသဵင်ၵူၼ်းမိူင်းလႆႈတင်းပိုၵ်း တႃႇမၵ်းမၼ်ႈပဵၼ်တၢင်းၵၢၼ်တေယၢပ်ႇ ဝႃႈၼႆ။ ပၢင်လိူၵ်ႈတင်ႈၵမ်းၼႆႉ ပႃႇတီႇၵၢၼ်မိူင်းဢၼ်ၶဝ်ႈလိူၵ်ႈတင်ႈၼႆႉ တင်းမူတ်းမီး 92 ပႃႇတီႇ။ ၼွၵ်ႈလိူဝ်ၼႆႉ ပႃႇတီႇလူင်ဢၼ်ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈသၢမ်ဢၼ် ပႃးတင်းပႃႇတီႇသိူဝ်ၽိူၵ်ႇ ႁူမ်ႈၵၼ်တႅမ်ႈလိၵ်ႈယိုၼ်ႈ ထိုင်ၸွမ်ၸိၵ်းသိုၵ်းမၢၼ်ႈမိၼ်းဢွင်ႇလၢႆႇ လွင်ႈၶႅပ်းၵၢင်ၸႂ်လူင်ႈၼႃႈဢမ်ႇပူင်ႇသႂ်။ ပၢင်လိူၵ်ႈတင်ႈၵမ်းထီႉၼိုင်ႈၼႆႉ ယွၼ်ႉၶႅပ်းၵၢင်ၸႂ်လူင်ႈၼႃႈသေ ပႃႇတီႇသၢင်ႇသီႈဢွင်ႇပေႉၵူႈတီႈတီႈၼႆၸိူဝ်းၼႆႉ မီးၶၢဝ်ႇယႂ်ႇဢွၵ်ႇဝႆႉဝႃႈ ပၢင်လိူၵ်ႈတင်ႈၵမ်းၼႆႉ ယင်းပႆႇယဝ်ႉတူဝ်ႈ ပႃႇတီႇမၢင်ဢၼ်ယင်းၶႂ်ႈထွႆထွၼ်ၼႆလူးၵွၼ်ႇ။ လွင်ႈၼႆႉ လုင်းၸၢႆးဢၢႆႈပဝ်း ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇတႄႉ လၢတ်ႈတီႈၽူႈတွႆႇႁွၵ်ႈတၢင်းၵႂၢမ်းမၢၼ်ႈဝႆႉဝႃႈ ၶႅပ်းသဵင်လူင်ႈၼႃႈၼႆႉ ၽႂ်တွတ်ႈဢမ်ႇတွတ်ႈႁဝ်းဢမ်ႇႁူႉ။ ၼႂ်းပိူင်လိူၵ်ႈတင်ႈၼၼ်ႉ တႅမ်ႈဝႆႉဝႃႈ ပေႃးမီးၶႅပ်းသဵင်လူင်ႈၼႃႈၼႆ တေလႆႈဢဝ်သဵၼ်ႈမၢႆမၼ်း မႃးပႃးဝႆႉၼႃႈႁူင်းတွတ်ႈသဵင်ၼႆလူး။ ၼႆႉသမ်ႉဢမ်ႇႁၼ်သင်ၸွမ်း။ ၼေႃႇတႅၼ်းၽွင်းႁဝ်းၵေႃႈ ဢမ်ႇလႆႈယူႇၸွမ်းမိူဝ်ႈပၼ်သဵင်လူင်ႈၼႃႈၼၼ်ႉ ယွၼ်ႉၼၼ်ဢမ်ႇႁူႉ။ ပေႃးမိူၼ်ၼႆ မၼ်းဢမ်ႇမီးလွင်ႈပူင်ႇသႂ်။ ပေႃးပွၵ်ႈၵမ်းသွင်ၵမ်းသၢမ်မႃး ႁႂ်ႈမီးလွင်ႈပူင်ႇသႂ်သေၵမ်း ဝႃႈၼႆ။ ၽွၼ်းပၢင်ႇပၢင်လိူၵ်ႈတင်ႈ တေပဵၼ်မႃးၸိူင်ႉႁိုဝ်တႄႉတႄႉၼႆ ၽႂ်ပႆႇၸၢင်ႈဝႃႈသေတႃႉ ဢၼ်ၵူၼ်းမိူင်းလႆႈႁူႉလႆႈႁၼ်ၸွမ်းသမ်ႉ ဢေႇႁႅင်းလႄႈ ဢမ်ႇမီးလွင်ႈပူင်ႇသႂ်။ တေႃႈၼင်ႇၸုမ်းပႃႇတီႇၼင်ႇၵၼ် ဢမ်ႇႁူႉပိူင်လိူၵ်ႈတင်ႈ ဢၼ်သိုၵ်းမၢၼ်ႈၸတ်းႁႂ်ႈလူင်ႉလႅင်း။ လွင်ႈၼႆႉ ဢိၼ်းတူ ၾၢႆႇသုၼ်ႇလႆႈသုၼ်ႇပဵၼ် ၸၢတ်ႈၸိုင်ႈလုမ်ႈၾႃႉ ထတ်းသၢင်လၢတ်ႈဝႃႈ ၸဝ်ႈဢႃႇၼႃႇသိုၵ်းမၢၼ်ႈၶဝ်ၼႆႉ မိူၼ်ႁဵပ်းယဝ်ႉ။ ႁဵပ်းၼႆႉ ပဵၼ်သႅၼ်းဢၼ်ဢွၵ်ႇတီႈတၼ် တီႈငိုပ်ႈ တီႈဢမ်ႇမီးသၢႆလႅင်း။ သိုၵ်းမၢၼ်ႈၶဝ်ၵေႃႈ ၵျိူၵ်ႈၼႂ်းလပ်းသိင်ႇၵူၺ်း။ တႃႇၶဝ်တေယူႇလူင်ႉလႅင်းပူင်ႇသႂ်ၼႆႉ ယၢပ်ႇၼႃႇ။ ဝၢႆးပၢင်လိူၵ်ႈတင်ႈၵေႃႈ တေမိူၼ်ၼၼ်ၵူၺ်း။ ၵူၺ်းၵႃႈ လွင်ႈဢၼ်ဝႃႈ ၶဝ်ယူႇၼႂ်းလပ်းသိင်ႇယူႇၼႆၼၼ်ႉ ႁဝ်းတေၶတ်းၸႂ်ႁဵတ်းႁႂ်ႈတင်းၼမ်ႁူႉႁၼ်ၵႂႃႇၵူၺ်း ဝႃႈၼႆဝႆႉ။ ပၢင်လိူၵ်ႈတင်ႈဢၼ်ယဝ်ႉတူဝ်ႈၵႂႃႇ ဝၼ်းထီႉ 28 လိူၼ် 12 ပီ 2025 ၼႆႉ ပႃႇတီႇၸိူဝ်းဢၼ်ၶဝ်ႈပၢင်လိူၵ်ႈတင်ႈၼႂ်းမိူင်းတႆးၼႆႉ ပဵၼ်ပႃႇတီႇသၢင်ႇသီႈ USDP၊ ပႃႇတီႇသိူဝ်ၽိူၵ်ႇ SNDP၊ ပႃႇတီႇၵူၼ်းမိူင်း PPP၊ ပႃႇတီႇ PP ၸဵမ်ၸိူဝ်းၼႆႉ ဝႃႈၼႆသေတႃႉ ဢၼ်လၵ်းလၵ်းပႃႇတီႇလူင်တႄႉ တေမီးသွင်ပႃႇတီႇ ပႃႇတီႇသၢင်ႇသီႈ လႄႈ ပႃႇတီႇသိူဝ်ၽိူၵ်ႇ။ သဵၼ်ႈမၢႆပႃႇတီႇဢၼ်ဢွင်ႇပေႉၸိူဝ်းၼႆႉ ပေႃးပၢင်လိူၵ်ႈတင်ႈပႆႇယဝ်ႉတူဝ်ႈတင်းမူတ်းတႄႉ သိုၵ်းမၢၼ်ႈတေပိုၼ်ၽၢဝ်ႇဝႆႉ သဵၼ်ႈၸိုဝ်ႈတႅၼ်းၽွင်းသၽႃးၵူၼ်းမိူင်း FPTP လႄႈ တႅၼ်းၽွင်းသၽႃးၸႄႈမိူင်းၸႄႈတိူင်း FPTP ၵူၺ်း။ တႃႇသၽႃးၸိူဝ်ႉၸၢတ်ႈ FPTP လႄႈ ဢၼ်ဢဝ်ပိူင် PR သေလိူၵ်ႈတင်ႈတႄႉ ဝၢႆးယဝ်ႉတူဝ်ႈသဵင်ႈယဝ်ႉ ၸင်ႇတေႁူႉသဵၼ်ႈမၢႆလႆႈ ဝႃႈၼႆ။ ပၢင်လိူၵ်ႈတင်ႈႁွပ်ႈသွင်ၼႆႉ တေၸတ်းၼႂ်းဝၼ်းထီႉ 11 လိူၼ် 1 ပီ 2026 မႅၼ်ႈဝၼ်းဢႃးတိတ်ႉၼႆလႄႈ ပႂ်ႉသိုပ်ႇတူၺ်းငဝ်းလၢႆးမၼ်းထႅင်ႈၶႃႈၼေႃႈ။ ၶႃႈႁဝ်းပဵၼ်ၸၢႆးသိူဝ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပၢင်တိုၵ်းၵေႃႈပဵၼ်ဢမ်ႇထၢတ်ႇ၊ ႁူင်းႁဵၼ်းၵေႃႈဢမ်ႇၸၢင်ႈပိုတ်ႇလီလီ။ လုၵ်ႈဢွၼ်ႇၵူႈၵေႃႉၼႆႉ ပဵၼ်ပၢၼ်လူဝ်ႇႁဵၼ်းလူဝ်ႇသွၼ် သမ်ႉၵုမ်ႇလႆႈပၢႆႈလႆႈၼီၽေးသိူဝ်း။ ဢွၵ်းဢေႃဢၼ်တိုၵ်ႉႁုၼ်ႈမုၼ်းမႂ်ႇမႃးၼၼ်ႉ ႁိုဝ်တေၸၢင်ႈလႆႈထႅမ်ၼမ်ႉၵတ်ႉသင်။ သင်ၶႂ်ႈလႆႈၽူႈဢွၼ်ႁူဝ်လီမိူဝ်းၼႃႈ ယႃႇႁႂ်ႈပၢႆးတူဝ်ပၢႆးၸႂ်လုၵ်ႈဢွၼ်ႇ လူႉယွၼ်ႉပၢင်တိုၵ်းသိုၵ်းသိူဝ်။ မေႃဝႆႉၵႃႈၶၼ်လုၵ်ႈဢွၼ်ႇလႄႈ။ ၼႂ်းၶေႃႈလႆႈၸႂ်တူၵ်းလူင်း ၵျီႇၼီႇဝႃႇၶွၼ်ႇဝႅၼ်းသျိၼ်းတႄႉ ပႃးဝႆႉဝႃႈ ႁူင်းႁဵၼ်းၼႆႉ သိုၵ်းတိုၼ်းတေဢမ်ႇလႆႈၶဝ်ႈယူႇၶဝ်ႈလိုဝ်ႈ၊ ၶဝ်ဢဝ်ပဵၼ်ထၢၼ်တပ်ႉသိုၵ်းလႃးလႃး။ Eagle 1, first strike. You have permission to engage the target. တေဢမ်ႇလႆႈဢဝ်ပဵၼ်ဢွင်ႈတီႈတပ်ႉတႃႇၵႅတ်ႇၶႄတူဝ်၊ ဢမ်ႇလႆႈဢဝ်ႁဵတ်းလုမ်း တီႈၵုမ်းၶင်ၽူႈမီးတၢင်းၽိတ်း၊ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈပၢင်သွၼ်ၵၢၼ်သိုၵ်းလႃးလႃး။ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈၵဵပ်းဝႆႉသိုၵ်းလုၵ်ႈဢွၼ်ႇ ဝႃႈၼႆဝႆႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇ ထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။